သိုၵ်းမၢၼ်ႈဢဝ်တၢင်းၽိတ်းၵူၼ်းၼႂ်းၸုမ်းလုၵ်ႉၽိုၼ်ႉ လူၺ်ႈတၢင်းၽိတ်းယႃႉၵဝ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်း။ မိူဝ်ႈဝႃး ဝၼ်းထီႉ 16 လိူၼ်ထူၼ်ႈ 12 ပီ 2025 သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဝႃႈ ၽူႈမီးၸၼ်ႉၼႂ်းတပ်ႉသိုၵ်း လွတ်ႈလႅဝ်းၶၢင် KIO ၵေႃႉၼိုင်ႈလႄႈ ၵူၼ်းၸိူဝ်းႁဵတ်းၵၢၼ်လုၵ်ႉၽိုၼ်ႉ 12 ၵေႃႉ ယႃႉၵဝ်းပၢင်လိူၵ်ႈတင်ႈလႄႈ ၸင်ႇလႆႈဢဝ်တၢင်းၽိတ်းဝႆႉၼႆယဝ်ႉ။ ၵူၼ်းၸိူဝ်းထုၵ်ႇသိုၵ်းမၢၼ်ႈဢဝ်တၢင်းၽိတ်းဝႆႉ လူၺ်ႈပၵ်းပိူင်ၽိင်ႈမိူင်း ၵၢၼ်ယႃႉၵဝ်းပၢင်လိူၵ်ႈတင်ႈၼၼ်ႉ ပဵၼ်ၼႂ်းတပ်ႉၸုမ်းလုၵ်ႉၽိုၼ်ႉ ဢၼ်တူင်ႉၼိုင်ယူႇၼႂ်းမိူင်းတႆးပွတ်းႁွင်ႇ မိူင်းယၢင်းလႅင် မိူင်းၶၢင် မိူင်းမွၼ်းလႄႈ တိူင်းတႃႈၵုင်ႈ ၸဵမ်ၸိူဝ်းၼႆႉ။ သိုၵ်းမၢၼ်ႈၼႆႉ ၶွတ်ႇၽွတ်ႈၸုမ်းလူလွမ်ပႂ်ႉတူၺ်း ၵူၼ်းၸိူဝ်းတႅမ်ႈတၢင်ႇပိုၼ်ၽႄႈပၼ်တၢင်းႁၼ်ထိုင် လွင်ႈပၢင်လိူၵ်ႈတင်ႈ ဢမ်ႇလီၼၼ်ႉသေ ႁႃတီႉၺွပ်းဢဝ်ၵူၼ်းၸိူဝ်း ႁူမ်ႈၵၼ်သၢၼ်ၶတ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်းၼၼ်ႉ။ ၼႂ်းလိၵ်ႈပိုၼ်ၽၢဝ်ႇသိုၵ်းမၢၼ်ႈၼၼ်ႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ လွင်ႈလႆႈဢဝ်တၢင်းၽိတ်းဝႆႉ ၵူၼ်းၸိူဝ်းတူင်ႉၼိုင်ႁဵတ်းၵၢၼ်သၢၼ်ၶတ်းပၢင်လိူၵ်ႈတင်ႈ ၼႂ်းၸုမ်းၵူၼ်းၼုမ်ႇယၢင်းလႅင် UKSY ၼႆယဝ်ႉ။ လိူဝ်ၼၼ်ႉ ဢူးသိတ်ႉထူၺ်း ၽူႈမီးၸၼ်ႉၼႂ်းၸုမ်းသိုၵ်းၶၢင် KIO ၵေႃႈ ယူႇဝၢၼ်ႈပၢင်လူင် ၸႄႈဝဵင်းမိူင်းယၢင်း ၸႄႈမိူင်းၶၢင်ၵေႃႈ ယွၼ်ႉသိုပ်ႇၽွၼ်းလၢတ်ႈသူၼ်းသေႃႇ ယႃႇႁႂ်ႈပိုတ်ႇႁူင်းပၼ်သဵင် တႃႇပၢင်လိူၵ်ႈတင်ႈၼႆလႄႈ ၸင်ႇလႆႈၺႃးသိုၵ်းမၢၼ်ႈဢဝ်တၢင်းၽိတ်းဝႆႉ။ တင်ႈတႄႇၸႂ်ႉတိုဝ်းပၵ်းပိူင်ၽိင်ႈမိူင်း ၵၢတ်ႇၵႅတ်ႇၶႄ လွင်ႈယႃႉၵဝ်းပၢင်လိူၵ်ႈတင်ႈမႃး တေႃႇထိုင်ဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇ လႆႈဢဝ်လွင်ႈဢဝ်တၢင်းၽိတ်း လူၺ်ႈၵၢၼ်ယႃႉၵဝ်း ၵူၼ်းၸိူဝ်းယႃႉၵဝ်းပၢင်လိူၵ်ႈတင်ႈၼႆႉ ၼၢင်းယိင်းမီးႁႃႈၵေႃႉ ၵူၼ်းၸၢႆးမီး 83 ၵေႃႉ ႁူမ်ႈသဵၼ်ႈမၢႆမီးယူႇ 88 ၵေႃႉၼႆ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉၼင်ႇၼႆ။ ၶေႃႇမသျိၼ်ႇၵုမ်းၵမ်ပၢင်လိူၵ်ႈတင်ႈ ပိုၼ်ၽၢဝ်ႇဢွၵ်ႇဝႆႉဝႃႈ ပႃႇတီႇၸိူဝ်းတေၶဝ်ႈႁူမ်ႈ လူင်းလိူၵ်ႈတင်ႈၸွမ်းပၢင်လိူၵ်ႈတင်ႈပွၵ်ႈၼႆႉ တင်းသဵင်ႈမီးယူႇ 57 ပႃႇတီႇ။ တႃႇႁူၵ်းပႃႇတီႇၼႆႉ မီးသုၼ်ႇၶဝ်ႈလိူၵ်ႈတင်ႈလႆႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ ၼေႃႇၽွင်းတႅၼ်း တင်းသဵင်ႈမီးယူႇ 3591 ၵေႃႉ။ ပႃႇတီႇ 51 ၸုမ်းတႄႉ မီးသုၼ်ႇၶဝ်ႈလိူၵ်ႈတင်ႈလႆႈ ၼႂ်းၸႄႈမိူင်းလႄႈ ၸႄႈတိူင်းၵႂႃႇ။ ၼေႃႇၽွင်းတႅၼ်း တင်းသဵင်ႈမီး 966 ၵေႃႉ။ ၼေႃႇၽွင်းတႅၼ်း ၸိူဝ်းတေၶဝ်ႈလိူၵ်ႈတင်ႈသုၼ်ႇတူဝ်သမ်ႉ မီး 96 ၵေႃႉ။ ႁူမ်ႈသဵၼ်ႈၼေႃႇၽွင်းတႅၼ်း ၸိူဝ်းတေၶဝ်ႈလိူၵ်ႈတင်ႈၸွမ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းပွၵ်ႈၼႆႉ မီးယူႇ 5023 ၵေႃႉ။ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈၼႆႉသေ ၽၢႆႇၸုမ်းသၢၼ်ၶတ်းလႄႈ ၵူၼ်းၼုမ်ႇၸိူဝ်းႁဵတ်းၵၢၼ်လုၵ်ႉၽိုၼ်ႉ ၸဝ်ႈဢႃႇၼႃႇသိုၵ်းၶဝ် ပိုၼ်ၽၢဝ်ႇဢွၵ်ႇဝႃႈတႄႉ တႄႇဢဝ်ဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းထီႉ 31 လိူၼ်တီႇသႅမ်ႇပႃႇၼႆႉ ပဵၼ်ၶၢဝ်းႁဵတ်းလွင်ႈတူင်ႉၼိုင်သၢၼ်ၶတ်း တေႃႇပၢင်လိူၵ်ႈတင်ႈပွမ် ဢၼ်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တေၸတ်းႁဵတ်းၼႆလႄႈ လိူဝ်ၼၼ်ႉ မိူဝ်ႈဝၼ်းထီႉ 9 လိူၼ်တီႇသႅမ်ႇပႃႇ ၸုမ်းၸၢတ်ႈၸိုင်ႈ လုမ်ႈၾႃႉယူးရူပ်ႉ EU ၶဝ်ၵေႃႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်းၼႆႉ ဢမ်ႇမီးလွင်ႈၽဵင်ႇပဵင်း။